တင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်လႆႈယဝ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးဢႅပ်ႉဢိတ်းဢိတ်းဢွတ်းသေ မႃးၽၢၵ်ႇပၼ် ဢူၺ်းၵေႃႉၶဝ်ၼႆႉၶႃႈၼေႃႈ။ မၼ်းပဵၼ် သူဝ်ႇသျႄႇၼႆႉၶႃႈၼေႃႈ၊ သူဝ်ႇသျႄႇမီႇတီႇယႃႇၼႆႉၶႃႈၼေႃႈ။ ဢၼ်ထႆးၶဝ်ႁွင်ႉဝႃႈ ဢိၼ်ႇသတႃႇၵရႅမ်ႇ IG ဢၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵႂႃႇႁႃတူၺ်းၸွမ်းၵၼ်ၶႃႈ ၼႂ်းၽလေးသတူဝ်းၶႃႈၼႃႈ။ ၶဝ်ႈမႃးၼႂ်းၽလေးသတူဝ်းယဝ်ႉ တႅမ်ႈဝႃႈ IN ၼႆႉၶႃႈၼေႃႈ၊ INST ၼႆႉၶႃႈၼေႃႈ၊ ဢိၼ်ႇသတႃႇၵရႅမ်ႇ ၼႆႉၶႃႈ။ ယဝ်ႉၵေႃႈ မီးၵူၼ်းတၢဝ်းလူတ်ႇမၢၵ်ႈ မီးၵူၼ်းလူတ်ႇၼမ်ၼႃႇၶႃႈ ၵေႃႈၼႆႉ ၸၼ်ၼူၼ်း ၼမ်ၼႃႇၶႃႈ 1 လၢၼ်ႉ လၢၼ်ႉ လၢၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မႃးတၢဝ်းလူတ်ႇၶႃႈ။ တေလႆႈပႂ်ႉ ၶၢဝ်းယၢမ်းၵမ်းဢွၼ်ႇၼႆႉၶႃႈၼေႃႈ။ ယွၼ်ႉယူႇတီႈ ဢိၼ်ႇထႃႇၼႅတ်ႉႁဝ်း ထိုင်လႆႈဝႆးၼႆႉၶႃႈၼေႃႈ။ ႁဝ်းမႃးပႂ်ႉတူၺ်းၸွမ်းၵၼ် မိူဝ်ႈလူတ်ႇသဵတ်ႉၶႃႈၼေႃႈ၊ မိူဝ်ႈလူတ်ႇယဝ်ႉၶႃႈၼေႃႈ။ လူတ်ႇသဵတ်ႉယဝ်ႉၵေႃႈ မၼ်းမႃးမီးတီႈၼႃႈၾူၼ်းၼႆႉၶႃႈၼေႃႈ။ မႃးမီးတီႈၼႃႈၾူၼ်းၼႆႉၵေႃႈ မၼ်းမီးဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လဵဝ်ယဝ်ႉၼႆႉ ၶဝ်ႈမႃးတူၺ်းၸွမ်းၵၼ်ၶႃႈ။ လၢႆးသမၵ်း လၢႆးပိုတ်ႇမၼ်းၶႃႈၼေႃႈ။ လၢႆးပိုတ်ႇဢၵွင်ႉ ဢိၼ်ႇသတႃႇၵရႅမ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးၵူၼ်းၸႂ်ႉၼမ်ၼႃႇၶႃႈၼႃႈ။ သူၼ်ႇမၢၵ်ႈတေပဵၼ်ၵူၼ်းထႆးၶႃႈၼေႃႈ။ ၵူၼ်းထႆး ၵူၼ်းၼွၵ်ႈမိူင်းၼႆႉၶႃႈၼႃႈ။ ယဝ်ႉၵေႃႈ ၶဝ်ႈသူႇရပူပ်ႉ ၾဵတ်ႉပုၵ်ႉၼႆႉၶႃႈၼေႃႈ။ ၼႆႉၶႃႈၼႃႈ။ ၶဝ်ႈသူႇ ပိုတ်ႇရပူပ်ႉၼႆႉၶႃႈၼေႃႈ။ တမ်းၼိူၼ်းၵၢၼ်တေႃႇ ၼႂ်းသိုဝ်ႉ ၸတုရၽတ်ႉၼႆႉၶႃႈၼေႃႈ။ မိူဝ်ႈၶုၼ်သမၵ်းၸႂ်ႉငၢၼ်းတူၺ်း ၾဵတ်ႉပုၵ်ႉ သင် ပၼ်ႇသီႇ လႄႈ ပၼ်ႇသီႇ ဢိၼ်ႇသတႃႇၵရႅမ်ႇ တီႈၶုၼ်ၽိုင်ႈသၢင်ႈ ပိုတ်ႇၸႂ်ႉငၢၼ်း ႁဝ်းၵေႃႈ ဢၢၼ်ႇၸွမ်းၼႆႉၶႃႈၼေႃႈ။ ဢၢၼ်ႇမူတ်းယဝ်ႉၵေႃႈ ၼဵၵ်းပၼ်တီႈၼႆႈၶႃႈၼေႃႈ။ ၸႂ်ႉ ပိုတ်ႇၸႂ်ႉငၢၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ထတ်းပႆၼႆႉၶႃႈၼေႃႈ။ ထတ်းပႆၼႆႉၶႃႈ။ ၼဵၵ်းပၼ်ၵၼ်ၼႆႉထႅင်ႈ။ ငၢႆႈငၢႆႈၵေႃႈၶႃႈ ဢိၼ်ႇသတႃႇၵရႅမ်ႇၼႆႉၶႃႈၼႃႈ။ ငၢႆႈဝီႇသႅတ်ႉၵွၼ်ႇၶႃႈၼႃႈ။ ၶႅၼ်းတေႃႈပႂ်ႉၵၼ် ပၼ်ၵမ်းၼိုင်ႈၼႆႉၶႃႈၼေႃႈ။ လႆႈယဝ်ႉၶႃႈ။ သိင်ႇပရူဝ်ႇၾၢႆႇၼႆႉၶႃႈဝႃႈၼႃႇ။ သိင်ႇပရူဝ်ႇ ၶေႃႈမုၼ်းပရူဝ်ႇၾၢႆႇ ၶွင်ၶေႃႈမုၼ်းဢၼ်လႂ်ၼႆႉၶႃႈဝႃႈၼႃႇ။ ဢၼ်လိူၵ်ႈဢၼ်လႂ်ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ဢၼ်တၢင်းၼိူဝ်ၼႆႉတေပဵၼ် ၾဵတ်ႉ ဢၼ်တၢင်းၼိူဝ်ၼႆႉတေပဵၼ်ၾဵတ်ႉ ယဝ်ႉၵေႃႈ သဵင်ၼႆႉၶႃႈၼေႃႈ။ သဵင်ၶေႃႈမုၼ်းၼႆႉ ယဝ်ႉၵေႃႈ တူၵ်းလူင်းၼႆႉၶႃႈဝႃႈၼေႃႈ။ တူၵ်းလူင်း ယဝ်ႉၵေႃႈ ၵေႃႈတေလိူၵ်ႈႁႂ်ႈႁဝ်းတိတ်းတၢမ်းၶႃႈၼေႃႈ။ လိူၵ်ႈတိတ်းတၢမ်း သူၼ်ႇမၢၵ်ႈတေပဵၼ်ၵူၼ်းၼွၵ်ႈမိူင်း ၵမ်ႈပႃႈၼမ် တိတ်းတၢမ်း လိူၵ်ႈတိတ်းတၢမ်း ၵူၼ်းၼွၵ်ႈမိူင်းႁေ ၵူၼ်းထႆးႁေ ၸႂ်ႉၼမ်ႁေပိူၼ်ႈၶႃႈၼေႃႈ။ သူၼ်ႇမၢၵ်ႈတေ သူၼ်ႇယႂ်ႇတေပဵၼ် ၵူၼ်းမိူင်းဝၼ်းတူၵ်းၶႃႈၼေႃႈ၊ ၵူၼ်းယူးရူပ်ႉၶႃႈၼေႃႈ။ သိူမ်ႇတေႃႇၵပ်းၽူႈတိတ်းတေႃႇ ဢၼုၺၢတ်ႈႁႂ်ႈၶဝ်ႈထိုင် ႁႂ်ႈၼဵၵ်းပၼ်ၵၼ်ၼႆၶႃႈ။ ဢၼုၺၢတ်ႈၶႃႈ။ ၵေႃႈ ၶဝ်ႈမႃးၼႃႈၼႆႉယဝ်ႉၶႃႈၼေႃႈ။ ၶဝ်ႈမႃးၼႃႈၼႆႉယဝ်ႉၵေႃႈ ၼႃႇ ၵႄႈ တႅမ်ႈႁႃ ပေႃးၶႂ်ႈတႅမ်ႈႁႃတႆးၵေႃႉၼႃႇ ၵေႃႈတႅမ်ႈၵႃႈၼႆႉၶႃႈၼေႃႈ။ တေတႅမ်ႈႁႃၸွမ်ၾႃႉၼႆႉၶႃႈၼေႃႈ။ ZAWM SAX ၼႆႉၶႃႈၼေႃႈ ၸွမ်ၾႃႉ ၸႂ်ႉသင်ၸွမ်ၾႃႉၵေႃႈ လဵၼ်ႈၶႃႈၼႃႇ။ ၼႆႉ ၸွမ်ၾႃႉၼႆႉ ၼႆႉၵေႃႈ တိတ်းတၢမ်းၼႆႉၶႃႈၼေႃႈ။ မၼ်းၵေႃႈလူင်းၽၢပ်ႈလူင်းၶႅပ်းႁၢင်ႈလႆႈ မိူၼ်ၾဵတ်ႉပုၵ်ႉၵူၺ်းၶႃႈလႄႈၼေႃႈ။ ၵွပ်ႈပိူဝ်ႈဝႃႈမၼ်း ဢိၼ်ႇသတႃႇၵရႅမ်ႇႁေ ၾဵတ်ႉပုၵ်ႉႁေၼႆႉ မၼ်းပဵၼ် မၼ်းၸိူင်ႉဝႃႈ မၼ်းၶႂ်ႈပဵၼ်ဢၼ်လဵဝ်ၵၼ်ၵႂႃႇၸိူင်ႉၼၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၵူၺ်းၶႃႈ။ မႂ်ႇသုင်ၶႃႈ။